မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈ။ မိူဝ်ႈၼႆႉၵေႃႈ မႅၼ်ႈၺႃးၼႂ်းဝၼ်းထီႉ 25 လိူၼ်ထူၼ်ႈ 5 2025 ၼႆႉၶႃႈၼေႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ႁူဝ်ပဝ်ႈ RCSS ဝႃႈ ယွၼ်ႉပိူဝ်ႈတၢင်းႁၼ်ထိုင် ဢမ်ႇမိူၼ်ၵၼ်လႄႈ ၸုမ်းလုၵ်ႉၽိုၼ်ႉၼႂ်းမိူင်းတႆး ဢမ်ႇလႆႈတၢင်းၽွမ်ႉႁူမ်ႈၵၼ် ၼႆၶႃႈဢေႃႈ။ တေဢဝ်တင်းၶေႃႈၵႂၢမ်းလူင်ၸဝ်ႈယွတ်ႈသိုၵ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ မၢႆတွင်းဝၼ်းလုၵ်ႉၽိုၼ်ႉ ၶွပ်ႈတဵမ် 67 ပီၼႆသေလႄႈ ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လႆႈၸတ်းႁဵတ်းပၢင်ၵႅဝ်ႈ တီႈငဝ်ႈငုၼ်းလွႆတႆးလႅင်း လွႆၵေႃႇဝၼ်းလႄႈ ၼၼ်ႉၼႃႇ တီႈၽွင်းငမ်းမၢႆ 3 ဝဵင်းၼမ်ႉၸၢင်ၵႂႃႇၼႆၶႃႈ။ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း လၢတ်ႈၵႂႃႇၼႂ်းဝၼ်းလုၵ်ႉၽိုၼ်ႉၸိုင်ႈတႆး ၶွပ်ႈၶူပ်ႇ 67 ပီၼၼ်ႉဝႃႈ ၼႂ်းၶၢဝ်းတၢင်းလုၵ်ႉၽိုၼ်ႉ 67 ပီၼႆႉ လႆႈထူပ်းပၼ်ႁႃၵၢၼ်မိူင်း ၽၢႆႇၼွၵ်ႈၽၢႆႇၼႂ်း လၢႆလၢႆလွင်ႈလႄႈ ၶေႃႈႁၼ်ထိုင်ဢမ်ႇမိူၼ်ၵၼ်သေ ၸုမ်းလုၵ်ႉၽိုၼ်ႉတႆး လႆႈတႅၵ်ႇၵၼ်မႃးၵေႃႈမီး။ ၸုမ်းလုၵ်ႉၽိုၼ်ႉမၢင်ၸုမ်းသမ်ႉ ၸဝ်ႈပၢႆးမၢၵ်ႈမီးၶဝ် ယူႇၽၢႆႇလင်သေလႄႈ ႁဵတ်းၵိၼ်ၵၢၼ်ပၢႆးမၢၵ်ႈမီးသုၼ်ႇတူဝ်ၵေႃႈမီး။ ယွၼ်ႉဝႃႈ ၵူၼ်းမိူင်းတႆးႁဝ်းၶႃႈ ပၢႆးပိင်ႇၺႃႇ တၢင်းပိုၼ်ႉႁူႉ ပႆႇတဵမ်ထူၼ်ႈလႄႈ လႆႈထုၵ်ႇၽူႈၶဵၼ် သူၼ်းတုမ် လွၵ်ႇလႅၼ်သေ ၵႂႃႇပဵၼ်ၶိူင်ႈမိုဝ်းပိူၼ်ႈၵေႃႈ မီးတင်းၼမ်။ ၸိူဝ်းၼႆႉ ပဵၼ်လွင်ႈယုပ်ႈယွမ်း လၢႆးလုၵ်ႉၽိုၼ်ႉတႆးႁဝ်းလႄႈ ႁဵတ်းႁႂ်ႈလၢႆးလုၵ်ႉၽိုၼ်ႉတႆးႁဝ်း ဢမ်ႇပႆႇၸၢင်ႈထိုင်ယိူင်းမၢႆလူင်ၼႆၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ၵူၼ်းမိူင်းတႆးလႄႈ ၽူႈႁၵ်ႉၸၢတ်ႈ လီလဵပ်ႈႁဵၼ်းႁူႉသေလႄႈ မူၼ်ႉမႄးတူဝ်ၸႂ် ပၢႆးဝူၼ်ႉၵၢၼ်ငၢၼ်း တႃႇႁႂ်ႈလၢႆးလုၵ်ႉၽိုၼ်ႉ ႁႂ်ႈၸဵဝ်းဢွင်ႇမၢၼ်ထိုင်ယိူင်းမၢႆလႄႈ ပူၼ်ႉၸၢတ်ႈပၢၼ်ၶီႈၶႃႈၼၼ်ႉ ႁႂ်ႈၵူၼ်းမိူင်းတႆးတင်းသဵင်ႈၼႆၶႃႈၼေႃႈ ဝႆႉၸႂ်ႁတ်းႁတ်းႁၢၼ်ႁၢၼ် ႁႂ်ႈမုင်ႈယိူင်းႁၼ်ထိုင် ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇသေလႄႈ ၶဝ်ႈႁူမ်ႈႁဵတ်းသၢင်ႈၸွမ်းလၢႆးလုၵ်ႉၽိုၼ်ႉသေၵမ်း ႁႂ်ႈႁူမ်ႈၵၼ်ၶတ်းၸႂ် သႂ်ႇၸႂ်ၼိူဝ်လၢႆးလုၵ်ႉၽိုၼ်ႉ ႁႂ်ႈပူတ်းပွႆႇလႆႈၸၢတ်ႈပၢၼ်ၶီႈၶႃႈသေၵမ်း တိုၵ်းသူၼ်းၵႂႃႇၼင်ႇၼႆ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၵေႃႈ လႆႈၸတ်းႁဵတ်းပၢင်ၵႅဝ်ႈ တီႈငဝ်ႈငုၼ်းဝၢၼ်ႈႁႆး မီးၽူႈယႂ်ႇၵူၼ်းလူင် ၵေႃႇမတီႇငဝ်ႈငုၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ၵူႈတပ်ႉၶွင်ၵၢၼ် ပေႃႈမႄႈၵူၼ်းမိူင်း ၶဝ်ႈႁူမ်ႈယူႇ 1500 ပၢႆ ၶဝ်ႈႁူမ်ႈၼႆၶႃႈ။ ၼႂ်းပၢင်ၵႅဝ်ႈၼၼ်ႉ ၸွမ်သိုၵ်းလူင်ၸဝ်ႈသိူဝ်ထႅၼ်ႈ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်လႄႈ ၶူၼ်ႉၶႆႈၼႄပိုၼ်း ဝၼ်းလၢႆးလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸိုင်ႈတႆး ပဵၼ်ၵၢပ်ႈပၢၼ်ၵူၼ်းၼုမ်ႇလႅတ်းသႅဝ်း တူင်ႉတိုၼ်ႇလႅတ်းၽၢႆႇၼႆ ၸုမ်းၽူႈဢွၼ်ႁူဝ်တင်းသဵင်ႈ ယႃႇပေဢွၼ်ႁူဝ်ၽိတ်း ႁႂ်ႈမေႃဢွၼ်ႁူဝ် ၵူၼ်းၼုမ်ႇသႅၼ်းႁုၼ်ႈမႂ်ႇၸိူဝ်းၼႆႉ ထုၵ်ႇမႅၼ်ႈ ဢွၼ်ၵၼ်ပႆၸွမ်းသဵၼ်ႈတၢင်းမၢၼ်ႇမႅၼ်ႈသေၵမ်းၼႆ ၼႃႈလိၵ်ႈသိုဝ်ႇၶၢဝ်ႇ SSPP Info တႅမ်ႈတၢင်ႇဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ပွင်ႇၵႂၢမ်းတင်းသွင်ၽင်ႇၼႆႉ ဝႃႈတေပဵၼ်တၢင်းၽၢႆႇ RCSS ၼႆႉၼေႃႈ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်းလႄႈ တၢင်းၽၢႆႇ SSPP ၼႆႉၶႃႈၼေႃႈ ၸဝ်ႈသိူဝ်ထႅၼ်ႈၼႆႉ လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ပိုၼ်ႉႁူႉၵူၼ်းမိူင်းလႄႈ ပၼ်ၶေႃႈၶႆႈၸႂ်ၵူၼ်းမိူင်းၵႂႃႇၼႆႉၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းမၢၼ်ႈႁႄႉႁၢမ်ႈ ၼၢင်းမေႃယႃ ဢၼ်လုမ်းလႃးမိူင်းမၢၼ်ႈၵႂႃႇ တွပ်ႇလိၵ်ႈ တႃႇႁဵတ်းၵၢၼ်မိူင်းသိင်ႇၵပူဝ်ႇၼႆႉၶႃႈ။ သိုၵ်းမၢၼ်ႈဢွၵ်ႇလိၵ်ႈပိုၼ်ၽၢဝ်ႇ ႁၢမ်ႈၼၢင်းမေႃယႃလုမ်းလႃးမိူင်းမၢၼ်ႈ တွပ်ႇလိၵ်ႈ တႃႇၵႂႃႇႁဵတ်းၵၢၼ်မိူင်းသိင်ႇၵပူဝ်ႇ။ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈ တေဢမ်ႇဢွၵ်ႇပၼ်ဝႂ် ထရႅၼ်ႇသၶရိပ်ႉ လႅတ်ႉတိူဝ်ႇ လႃးလႃးယဝ်ႉၼႆလႄႈ ႁဵတ်းႁႂ်ႈၼၢင်းမေႃယႃ ၸိူဝ်းႁၢင်ႈႁႅၼ်းတႃႇဢွၵ်ႇၵႂႃႇႁဵတ်းၵၢၼ်ၼွၵ်ႈမိူင်းၼၼ်ႉ ထူပ်းတၢင်းယၢပ်ႇၽိုတ်ႇဝႆႉ ဝႃႈၼႆၶႃႈ။ ၼၢင်းမေႃယႃလုမ်းလႃး ဢၼ်လႆႈဝႂ်တီႇပလူဝ်ႇမႃႇလႄႈ ပွႆႉဝႂ်မိူင်းမၢၼ်ႈၼၼ်ႉ ပေႃးဝႃႈၵႂႃႇႁဵတ်းၵၢၼ်တီႈမိူင်းသိင်ႇၵပူဝ်ႇၼႆ တေလႆႈပဵၼ်ၵူၼ်းၸွႆႈၼၢင်းမေႃယႃလုမ်းလႃးမိူင်းၼၼ်ႉ ဢွၼ်တၢင်း 2 ပီ။ ဝၢႆးသေၼၼ်ႉ တေလႆႈသိုပ်ႇႁဵၼ်းလိၵ်ႈ တွပ်ႇလိၵ်ႈထႅင်ႈ 2 ပီ။ တႃႇတွပ်ႇလိၵ်ႈထႅင်ႈ 2 ပီၼၼ်ႉ တၵ်းတေလႆႈမီးလိၵ်ႈ ထရႅၼ်ႇသၶရိပ်ႉ လႅတ်ႉတိူဝ်ႇ ဢၼ်ၽၢႆႇတၢင်းမိူင်းမၢၼ်ႈဢွၵ်ႇပၼ်။ ဝၢႆးလင်တွပ်ႇလိၵ်ႈယဝ်ႉ လူင်ပွင်ၸိုင်ႈမိူင်းသိင်ႇၵပူဝ်ႇ ၸင်ႇႁပ်ႉပဵၼ်ၼၢင်းမေႃယႃလုမ်းလႃးမိူင်းသိင်ႇၵပူဝ်ႇ ပဵၼ်တၢင်းၵၢၼ်ၼႆၶႃႈ။ သိုၵ်းမၢၼ်ႈၼႆႉ ၼွၵ်ႈလိူဝ်သေ ဢမ်ႇဢွၵ်ႇဝႂ် ထရႅၼ်ႇသၶရိပ်ႉ လႅတ်ႉတိူဝ်ႇ ပၼ်ယဝ်ႉ ယင်းဢွၵ်ႇၶေႃႈၸီႉသင်ႇဝႃႈ လုမ်းၽွင်းတၢင်မၢၼ်ႈ ဢၼ်ၵႂႃႇမီးၼွၵ်ႈမိူင်း ႁၢမ်ႈတေႃႇဢႃႇယု ဝႂ်ၶၢမ်ႈမိူင်း ပၢတ်ႉသပွတ်ႉ ၼၢင်းမေႃယႃလုမ်းလႃးမိူင်းမၢၼ်ႈ ၸိူဝ်းၵႂႃႇမီးၼွၵ်ႈမိူင်းၼၼ်ႉ သင်ဝႃႈၶႂ်ႈတေႃႇဢႃႇယု ဝႂ်ၶၢမ်ႈမိူင်း တၵ်းလႆႈပွၵ်ႈမႃးမိူင်းမၢၼ်ႈသေ မႃးယိုၼ်ႈယွၼ်းလိၵ်ႈၵမ်ႉတီႈႁွင်ႈၵၢၼ်လူင် ၽွင်းလူင်ၽၢႆႇပၢႆးယူႇလီသေ ၸင်ႇတေလႆႈၶိုၼ်းယိုၼ်ႈဝႂ်ၶၢမ်ႈမိူင်းမႂ်ႇၼႆၶႃႈဢေႃႈ။ ယူႇတီႈလုမ်းၽွင်းတၢင်ၵေႃႈ လႆႈပၼ်ၾၢင်ႉၼၢင်းမေႃယႃလုမ်းလႃးမိူင်းမၢၼ်ႈ ၸိူဝ်းႁွတ်ႈထိုင်ႁဵတ်းၵၢၼ်ဝႆႉတီႈၼွၵ်ႈမိူင်းဝႆႉၼင်ႇၼႆ။ ယၢမ်းလဵဝ် ၵူၼ်းႁဵတ်းၵၢၼ်ၽၢႆႇပၢႆးယူႇလီမိူင်းမၢၼ်ႈ ထုၵ်ႇသိုၵ်းမၢၼ်ႈၵမ်ၵိၼ်း လွင်ႈဝတ်းဝႂ်ၶၢမ်ႈမိူင်း တႃႇတေဢွၵ်ႇၼွၵ်ႈမိူင်းဝႆႉႁၢဝ်ႈႁႅင်း ၸိူဝ်းတေၵႂႃႇႁဵတ်းဝႂ်ၶၢမ်ႈမိူင်းမႂ်ႇမႂ်ႇ ၵႂႃႇယိုၼ်ႈတၢင်ႇယွၼ်းဢမ်ႇလႆႈ လႆႈႁူႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသင်ႇ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ ႁႄႉႁၢမ်ႈၼၢင်းမေႃယႃၼႆၶႃႈ ဢၼ်တေတၢင်ႇယွၼ်းၵႂႃႇႁဵတ်းၵၢၼ်ၼွၵ်ႈမိူင်းၼၼ်ႉ ဢမ်ႇပၼ်ယဝ်ႉၼႆၶႃႈၼေႃႈ။ မိူၼ်ၼင်ႇဢၼ်ၵႂႃႇမီးဝႆႉၼွၵ်ႈမိူင်း ဢၼ်ၵႂႃႇႁဵတ်းၵၢၼ် ဢၼ်ႁဵတ်းၼၢင်းမေႃယႃဝႆႉတီႈၼွၵ်ႈမိူင်းၼၼ်ႉၵေႃႈ သင်ၸိူဝ်ႉဝႃႈၶႂ်ႈႁဵတ်းၵၢၼ် ၶႂ်ႈသိုပ်ႇတေႃႇဢႃႇယု ပၢတ်ႉသပွတ်ႉတူဝ်ၸဝ်ႈၵဝ်ႇၼႆၵေႃႈ တေလႆႈၶိုၼ်းပွၵ်ႈမႃးမိူင်းမၢၼ်ႈၵွၼ်ႇၼႆၶႃႈၼေႃႈ မႃးတေႃႇ ယဝ်ႉၵေႃႈ မႃးယိုၼ်ႈယွၼ်းတီႈၽၢႆႇပၢႆးယူႇလီထႅင်ႈၵမ်းၼိုင်ႈသေ ယဝ်ႉၵေႃႈ ၶိုၼ်းမႄးႁဵတ်းပၢတ်ႉသပွတ်ႉမႂ်ႇၵႂႃႇထႅင်ႈၵမ်းၼိုင်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်လၢႆးၼိၵ်ႈၸၢၵ်ႈၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၶႃႈၼေႃႈ လၢႆးငၢႆႈႁႂ်ႈပဵၼ်လၢႆးယၢပ်ႇၼႆၶႃႈ။ ပွင်ႇဝႃႈလၢႆးႁဵတ်းသၢင်ႈၸိူဝ်းၼႆႉၵေႃႈ တင်ႈၸႂ်ၶႂ်ႈၼိၵ်ႈၸၢၵ်ႈ ၵူၼ်းမိူင်း ဢၼ်ၵႂႃႇႁဵတ်းၵၢၼ်ဝႆႉတီႈမိူင်းသိင်ႇၵပူဝ်ႇ ဢမ်ႇၼၼ် ဢၼ်ၵႂႃႇႁဵတ်းၽၢႆႇပၢႆးမေႃယႃဝႆႉၼၼ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဢၼ်ပွႆႇမၢၵ်ႇသႂ်ႇႁူင်းႁဵၼ်းယူႇယၢမ်းလဵဝ်ၼႆႉ လၢတ်ႈဝႃႈ ပၢႆးပိင်ႇၺႃႇလုၵ်ႈဢွၼ်ႇလမ်ႇလွင်ႈၼႆၶႃႈ။ ၸွမ်သိုၵ်းသိုၵ်းမၢၼ်ႈယိုတ်းမိူင်း မိၼ်းဢွင်ႇလၢႆႇ လၢတ်ႈၵႂႃႇတီႈပၢင်ႁူပ်ႉထူပ်းၵူၼ်းၼုမ်ႇလုၵ်ႈႁဵၼ်းတပ်ႉၼမ်ႉ ၸၼ်ႉပိုၼ်ႉထၢၼ်လႄႈၸၼ်ႉသုင် မိူဝ်ႈၼႂ်းဝၼ်းထီႉ 21 လိူၼ်ထူၼ်ႈ 5 2025 ၼၼ်ႉဝႃႈ လွင်ႈပၢႆးပိင်ႇၺႃႇလုၵ်ႈဢွၼ်ႇၼႆႉ ပဵၼ်ဢၼ်လမ်ႇလွင်ႈဝႃႈၼႆၶႃႈ။ ၵူၺ်းၵႃႈ သိုၵ်းမၢၼ်ႈတႄႉၵေႃႈ ဢဝ်ၶိူင်ႈမိၼ်သိုၵ်းသေ ပွႆႇမၢၵ်ႇသႂ်ႇဝၢၼ်ႈသူၼ် ႁိူၼ်းယေး ႁူင်းႁဵၼ်းလုၵ်ႈဢွၼ်ႇ ယူႇပတ်းပိုၼ်ႉၸိုင်ႈမိူင်း။ ၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈတီႈပၢင်ႁူပ်ႉထူပ်းၵူၼ်းၼုမ်ႇလုၵ်ႈႁဵၼ်းတပ်ႉၼမ်ႉၼၼ်ႉဝႃႈ ယူႇတီႈတပ်ႉသိုၵ်းသေ ဝႆႉၼမ်ႉၼၵ်း ယုၵ်ႉမုၼ်းလွင်ႈၵူၼ်းၼုမ်ႇယူႇၵူႈဝၼ်း။ ၼႂ်းၶေႃႈယိူင်းမၢႆ လွင်ႈၵေႃႇသၢင်ႈၸိုင်ႈမိူင်းၼၼ်ႉၵေႃႈ ပႃးဝႆႉဝႃႈ ၼႂ်းၵၢၼ်ပူၵ်းပွင်ၸိုင်ႈမိူင်းၼႆႉ ဢဵၼ်ႁႅင်းၵူၼ်းၼုမ်ႇၵေႃႈ ပဵၼ်ဢၼ်လမ်ႇလွင်ႈလႄႈ ယူႇတီႈၸိုင်ႈမိူင်းသေ တေပူၵ်းပွင်ပၼ်လုၵ်ႈဢွၼ်ႇ ၵူၼ်းၼုမ်ႇ ႁႂ်ႈပဵၼ်မႃး ၵူၼ်းၼုမ်ႇၽူႈမီးၼမ်ႉၵတ်ႉ ဝႃႈၼႆပႃး။ ၵွပ်ႈပိူဝ်ႈၼႆလႄႈ ၵူၼ်းၼုမ်ႇၸိူဝ်းဢၼ်ၵိူတ်ႇၼိူဝ်ၽႅၼ်ႇလိၼ်ၸိုင်ႈမိူင်းၼႆႉ တၵ်းလႆႈႁူႉပိုၼ်းၸိုင်ႈမိူင်းသေလႄႈ တေလႆႈပႂ်ႉပႃးၵတိသဵတ်ႈၸႃႇတေႃႇၸိုင်ႈမိူင်း ဝႃႈၼႆၶႃႈ။ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ပၢင်သွၼ်တပ်ႉၼမ်ႉတပ်ႉလူမ်းၼႆႉ တႄႇပိုတ်ႇမႃးသေ မိူဝ်ႈၼႂ်းပီ 2014 လႆႈၽိုၵ်းသွၼ်ပၼ် ၸၼ်ႉပိုၼ်ႉထၢၼ်ၵဝ်ႈၵမ်း ၸၼ်ႉသုင်ပႅတ်ႇၵမ်းလႄႈ လုၵ်ႈႁဵၼ်းတင်းမူတ်း တေမီးယူႇ 10,000 ပၢႆၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ၽွင်းမိူဝ်ႈၸတ်းႁဵတ်းပၢင်ၵုမ်လူင် တီႈၼေႇပျီႇတေႃႇ မိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 5 2025 ၼၼ်ႉၵေႃႈ လၢတ်ႈပႃးဝႆႉဝႃႈ လွင်ႈပၢႆးပိင်ႇၺႃႇမိူင်းမၢၼ်ႈသေ လၢတ်ႈလွင်ႈဝႃႈ ၸုမ်းယိပ်းၵွင်ႈၵၢင်ႇ ပိုတ်းယိုဝ်းသိုၵ်းမၢၼ်ႈယူႇၸိူဝ်းၼႆႉ ပဵၼ်ၸုမ်းၵေႃႇၵၢၼ်ႁၢႆႉ ၸိူဝ်းၶဝ်ယႃႉပၢႆးပိင်ႇၺႃႇလႄႈ မိူဝ်းၼႃႈလုၵ်ႈဢွၼ်ႇ ႁူင်းႁဵၼ်းႁၢဝ်ႈႁႅင်း ယွၼ်ႉပိူဝ်ႈၶဝ်ယႃႉပၢႆးပိင်ႇၺႃႇလႄႈ ပိုၼ်ႉတီႈလႆႈတုမ်ႉတိူဝ်ႉၸိူဝ်းၼၼ်ႉ လွင်ႈၶုၼ်မုၼ်းမႂ်ႇသုင် ၵူႈလွင်ႈလွင်ႈ တေတူၵ်းလႃႈတူၵ်းလိုၼ်း ႁဵတ်းႁႂ်ႈတုမ်ႉတိူဝ်ႉပၢႆးပိင်ႇၺႃႇလုၵ်ႈဢွၼ်ႇၼႆႉ မိူၼ်ယႃႉဢၼႃႇၵၢတ်ႈမိူဝ်းၼႃႈၸဝ်ႈၵဝ်ႇၵူၺ်း ဝႃႈၼႆၶႃႈ။ လွင်ႈၼႆႉ မေႃသွၼ်ဢၼ်ႁဵတ်း CDM တေႃႇသိုၵ်းမၢၼ်ႈ လၢတ်ႈဝႃႈ ဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ယႃႉမိူဝ်းၼႃႈ ဢၼႃႇၵၢတ်ႈလုၵ်ႈဢွၼ်ႇၵူၼ်းၼုမ်ႇၵမ်းသိုဝ်ႈၼႆႉ ပဵၼ်တူဝ်ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ၵမ်းလဵဝ်ယဝ်ႉ။ ယၢမ်းလဵဝ်သမ်ႉ ၶိုၼ်းမႃးလၢတ်ႈၸိူင်ႉၼႆၼႆႉ လႅၼ်ၵူၼ်းမိူင်းၵူၺ်း လူၺ်ႈဢမ်ႇမီးၼႃႈဢၢႆ ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 5 2025 ၼၼ်ႉ သိုၵ်းမၢၼ်ႈဢဝ်ၶိူင်ႈမိၼ်သိုၵ်းၼႆၶႃႈၼေႃႈ ပိုတ်းယိုဝ်းသႂ်ႇႁူင်းႁဵၼ်း တီႈဝၢၼ်ႈဢူးတဵင်ႇ ၸႄႈဝဵင်းတီႇပႄးယိၼ်း လုၵ်ႈဢွၼ်ႇတၢႆပဵၼ် 20 ပၢႆၼႆၶႃႈ။ ၸွမ်းၼင်ႇၶေႃႈမုၼ်း NUG ပိုၼ်ၽၢဝ်ႇတႄႉ လႆႈႁူႉဝႃႈ မိူဝ်ႈၼႂ်းဝၼ်းထီႉ 1 လိူၼ်ထူၼ်ႈ 1 2023 တေႃႇပေႃးထိုင်ၼႂ်းဝၼ်းထီႉ 12 လိူၼ်ထူၼ်ႈ 5 2025 ၼႆႉ သိုၵ်းမၢၼ်ႈဢဝ်ၶိူင်ႈမိၼ်ပိုတ်းယိုဝ်းလႄႈ ၼႂ်းပတ်းပိုၼ်ႉၸိုင်ႈမိူင်းၼႆႉ ၵူၼ်းမိူင်းလႆႈလူႉတၢႆၵႂႃႇ 3,000 ပၢႆ ႁူင်းႁဵၼ်းလႆႈလူႉၵွႆၵႂႃႇ 240 လင်ၼႆ တၢင်းသိုဝ်ႇၶၢဝ်ႇၽၢႆႇမၢၼ်ႈၶဝ် တႅမ်ႈတၢင်ႇဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်လၢႆးလၢႆးသၢင်ႈ ၽၢႆႇတၢင်းၶွင်ႇသီႇသိုၵ်းမၢၼ်ႈၼႆၶႃႈၼေႃႈ။ လၢတ်ႈဝႃႈႁဵတ်းတႃႇဢၼႃႇၵၢတ်ႈလုၵ်ႈဢွၼ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ လၢႆးႁဵတ်းလၢႆးသၢင်ႈၶဝ်ႁဵတ်းယူႇၼႆႉသမ်ႉ ပေႉၵိၼ်ၵူၼ်းမိူင်းၼႆၶႃႈ ပွႆႇမၢၵ်ႇသႂ်ႇႁိူၼ်းယေးၵူၼ်းမိူင်းၼႆၶႃႈၼေႃႈ။ ယဝ်ႉၵေႃႈ ပွႆႇမၢၵ်ႇသႂ်ႇႁူင်းႁဵၼ်း လူႉၵွႆၸွမ်း မီးလုၵ်ႈဢွၼ်ႇႁူင်းႁဵၼ်းလူႉတၢႆၼမ်ၼႆၶႃႈ။ တၢင်းလၢတ်ႈလႄႈတၢင်းႁဵတ်းၼႆႉ မၼ်းၵႃႇၵၼ်ၾႃႉလႄႈလိၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလီယႃႉ မႂ်ႇသုင်ၶႃႈ။